မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၢႆးသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၶၢဝ်းတၢင်း 5 ပီၼႆႉ ၼႂ်းမိူင်းတႆးလၢႆတီႈလၢႆဝဵင်း ၽူႈလၵ်ႉၸၵ်ႉၶုတ်ႈ ၵူၼ်းႁၢႆႉၵူၼ်းၸူၼ် လိူင်ႇၼႃႇမႃးႁႅင်း။ မိူၼ်ၼင်ႇၸွမ်းဝဵင်းယႂ်ႇဝဵင်းလူင် ဝဵင်းဢၼ်တိတ်းၸပ်းလႅၼ်လိၼ် ဝဵင်းမူႇၸေႊ ဝဵင်းတႃႈၶီႈလဵၵ်းၸိူဝ်းၼႆႉ ၵႆႉမီးၵူၼ်းမိူင်းၺႃးၺွပ်းတူဝ်ၵႂႃႇ ယွၼ်ႉၵႃႈထုတ်ႇၸိူဝ်းၼႆႉ ၶႂ်ႈဝႃႈၵူႈဝူင်ႈ။ ယွၼ်ႉၼၼ် ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် မႆႈၸႂ်လွင်ႈႁူမ်ႇလူမ်ႈႁင်းၽႂ်မၼ်းၼႆၶႃႈ။ မႆႈၸႂ်ဢိူဝ်ႈၼေႃႈ ၽႂ်ၵေႃႈမႆႈၸႂ် ၽႂ်ၵေႃႈပူလူတ်ႇၼႆလႄႈ ၺႃးၽႂ်ၵေႃႈဢမ်ႇလီလူးၼေႃႈ။ လိူဝ်လႃႈသိုဝ်ႈၼႆႉ မၼ်းၸႂ်ႈဝႃႈပူတီႈၼၼ်ႈၵူၺ်း မၼ်းပူၵူႈမဵဝ်းဢႃႈ။ ၶႃႈလဵဝ် ၽူႈလၵ်ႉၽူႈၸူၼ်ၵေႃႈၼမ် ၸၵ်ႉၶုတ်ႈၸၵ်ႉၶတ်းၵေႃႈၼမ် ပိူၼ်ႈလႆႈၺွပ်းတူဝ်ၸႂ်ႉထုၵ်ႇတူဝ်ၵေႃႈၼမ်။ မၢၼ်ႈၶိုၼ်းၶဝ်ႈမႃးယူႇၼႂ်းဢႃႇလႃႇၼႃႇပိူၼ်ႈ မၼ်းထုၵ်ႇၸႂ်ၽူႈႁၢႆႉလိူင်ႇၶဝ်ယဝ်ႉဢႃႈ။ လႃႈသိုဝ်ႈၼႆႉ မၢၼ်ႈႁႂ်ႈဢုပ်ႉတႂ်ႈၼႂ်းမၼ်း တၢင်းၼွၵ်ႈသမ်ႉပဵၼ်ၵူဝ်းၵၢင်ႉၼႃႇ။ လုၵ်ႉတၢင်းၼွၵ်ႈမႃးႁဵတ်း ပေႃးဝႃႈပၢႆႈၶၢမ်ႈဢွၵ်ႇဝဵင်းၵႂႃႇၵေႃႈ မၼ်းယဝ်ႉလူး မၢၼ်ႈၸၢင်ႈၸွမ်းၺွပ်းဢဝ်လူး။ သဵင်ဢီႈသင်ဝႃႈ ပိူၼ်ႈႁပ်ႉၽုၺ်ႇၶမ်ႈတႃႉလဵဝ် ဝႃႈလပ်းသိင်ႇၵၼ်တၢၼ်ႇ မၼ်းတီႈတီႈတီႈဝႃႈ ၵမ်ႇၽူးၶႃႈၼႆႉ ၵႆႉပိူၼ်ႈဝႃႈ သိမ်းဢဝ်ပဵၼ်ၵူၼ်း ၸုမ်းယိပ်းၵွင်ႈၵၢင်ႇၼႆႉ မၼ်းၼမ်ၼႃႇလူး။ လိူဝ်ၼၼ်ႉ ၼႂ်းမိူင်းတႆးပွတ်းဢွၵ်ႇ ၸွမ်းဝဵင်းတႃႈၶီႈလဵၵ်းၸိူဝ်းၼႆႉၵေႃႈ ပၢင်တေႃႇပၢင်လွင်း လိူင်ႇၼမ်မႃးႁႅင်းၵူၺ်းဢမ်ႇၵႃး ၵူၼ်းၸူၼ်ၵေႃႈ လိူင်ႇၼမ်မႃးၸွမ်း။ မိူဝ်ႈလိူၼ်ၸၼ်ႇဝႃႇရီႇ ပီ 2026 ၼႆႉၵူၺ်း ၵူၼ်းမိူင်းၺႃးၺွပ်းတူဝ်ၵႂႃႇ ယွၼ်ႉၵႃႈထုတ်ႇဢမ်ႇယွမ်းသွင်ပွၵ်ႈ။ ဢၼ်လၵ်ႉၸူၼ်ၸွမ်းသဵၼ်ႈတၢင်းၸိူဝ်းၼႆႉၵေႃႈ ၵူၼ်းမိူင်းၵႆႉၺႃးလႄႈ တႃႇတေဢွၵ်ႇၵၢင်ၶမ်ႈၵေႃႉလဵဝ်ၼၼ်ႉ လႆႈမႆႈၸႂ်တႄႉတႄႉၼႆၶႃႈ။ ပဵၼ်မႃးၼႆႉၵေႃႈ လီဝႆႉတႄႉၼႆႉ ၵၢင်ၶမ်ႈၵၢင်ၶိုၼ်းလႄႈ ၵေႃႈလႆႈမႆႈၸႂ်တီႈဝႃႈ ပေႃးႁဝ်းၵႂႃႇတၢင်းၼွၵ်ႈၵေႃႈ မၼ်းၵေႃႈဢမ်ႇလွတ်ႈၽေးၼႆၶႃႈၼေႃႈ။ ဢမ်ႇႁူႉဝႃႈ မၼ်းတေမီးၵူၼ်းၵႅမ်ႇၸိူင်ႉႁိုဝ်ၼႆၶႃႈၼေႃႈ။ မၼ်းလိူင်ႈၼၼ်ႉမႃးၼႆႉ ၵႂႃႇတေဢွၵ်ႇတၢင်းၼွၵ်ႈ ၵႂႃႇႁႃသိုဝ်ႉၵိၼ်ၶဝ်ႈၵိၼ်ၼမ်ႉဢွၼ်ႇၼႆႉၵေႃႈ မၼ်းၵေႃႈဢမ်ႇၶႂ်ႈယၢပ်ႇဝႆႉၸိူင်ႉၼၼ်ဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၵူၼ်းမိူင်းၺႃးၽူႈလၵ်ႉၵူၼ်းၸူၼ် တီႉၺွပ်းယွၼ်ႉၵႃႈထုတ်ႇၼႆႉသေ ယူႇတီႈၾၢႆႇၽူႈမီးပုၼ်ႈၽွၼ်း ၸဝ်ႈၼႃႈတီႈၶဝ်တႄႉ ဢမ်ႇပေႃးတူင်ႉတိုၼ်ႇလႄႇႁႃတီႉၺွပ်းပၼ်ၵူၼ်းမိူင်းလႄႈ ယူႇတီႈၵူၼ်းမိူင်းၵမ်ႈၽွင်ႈ လႆႈႁႃလၢႆးတၢင်းတႃႇလွတ်ႈၽေးႁင်းၽႂ်မၼ်းဝႆႉၼႆၶႃႈ။ ၶဝ်ၵေႃႈဢမ်ႇပေႃးၶဝ်ႈၸႂ်တၼ်းတၼ်းၼႃႇ ဢဝ်ယူႇၸိူင်ႉၼႆလႄႈ တူၺ်းၶဝ်ၵေႃႈဢမ်ႇပေႃးႁဵတ်းၽၢၼ်မၼ်း။ မၼ်းၸၢင်ႈႁႅင်း ၽႂ်ၵေႃႈၶီတူဝ်ၽႂ်တူဝ်မၼ်းၼႆႉ မၼ်းၸၢင်ႈႁႂ်ႈဢၼ်ၼႆႉၼႃႇ လၢတ်ႈသိုဝ်ႈသိုဝ်ႈၼႆႉ ၽႂ်ၵေႃႈဝႆႉသတိယူႇႁင်းၽႂ်ႁင်းမၼ်းၼႆႉ ၸႃႉလိူဝ်သေပိူၼ်ႈၼႆႉၼႃႇ။ ဝႃႈတၢင်ႇတၢင်ႇဝႆႉ ၽူႈသဵင်ၶမ်းႁေ ဝႆႉသတိယူႇႁေ ပႆႇၵႄႈဝႃႈ မၼ်းတႆးယႂ်ႇဢီႈသင်။ ပေႃးၵၢင်ၶမ်ႈၼႆ ၶဝ်တေၵႆႉမႃးတႆႈယူႇ မိူၼ်ၸိူင်ႉၼၼ်ၸွမ်းၵႃႈ။ ၵူၺ်းၵႃႈဝႃႈ ႁႂ်ႈပဵၼ်ၵၢၼ်ပဵၼ်ငၢၼ်းတႄႉတႄႉၼၼ်ႉၵေႃႈ မၼ်းၵေႃႈဢမ်ႇပေႃးႁၼ်ၵူႈပွၵ်ႈၵူႈယွင်ႈ ဝၼ်းၶမ်ႈၵႆၵႆတီႈ ဢဝ်ၵႆၵႆပွၵ်ႈၸိူင်ႉၼၼ်ၶႃႈ။ ဢၼ်ၼိုင်ႈတႄႉၵေႃႈဝႃႈ ပႃးၵၢတ်ႇလႆႈမႃးလႄႈၵေႃႈ ယႃႇပေၵႂႃႇၵေႃႉလဵဝ်တိူဝ်းလီၼႃႇၶႃႈၼႆ။ မိူၼ်ၼင်ႇၼႂ်းဝဵင်းမူႇၸေႊၼႆႉ ယွၼ်ႉၸုမ်းယိပ်းၵွင်ႈၵၢင်ႇ ၵူၼ်းယိပ်းၵွင်ႈၸိူဝ်းၼႆႉ လိူင်ႇၼမ်မႃးသေဢမ်ႇၵႃး ဢမ်ႇမီးၸုမ်းဢၼ်ၵူတ်ႇထတ်းလွင်ႈယိပ်းၵွင်ႈ သိုဝ်ႉၶၢႆၵွင်ႈၸိူဝ်းၼႆႉလႄႈ လွင်ႈၵူၼ်းႁၢႆႉလႄႇႁႃယိပ်းၵွင်ႈသေ ၶဝ်ႈၸူၼ်ၵူၼ်းမိူင်းၼႆႉ ၸင်ႇတိုၼ်းၼမ်မႃးၵူႈမိုဝ်ႉၵူႈဝၼ်းၼႆၶႃႈ။ တႃႇတေလူင်းၵႂႃႇၼႆႉ မၼ်းဢမ်ႇႁၼ်ႁွႆးမၼ်းၼႃႇ။ ယွၼ်ႉသင်ၼႆ ၼႂ်းမူႇၸေႊၼႆႉ ၵူၼ်းၵၢင်ႈၵွင်ႈၵၢင်ႇဢိတ်းၼႃႇ ဢႃႇၼႃႇၼႆႉ ၵူၼ်းၵူတ်ႇထတ်းမၼ်းၵေႃႈမီးဢႃႇ။ ၵွင်ႈၼႆႉ ဢဝ်တီႈလႂ်မႃး ဝႆႉယွၼ်ႉႁၼ်သွင်ၼွႆႉ ၸွင်ႇမီးလၢႆႇသိၼ်ႇ မီး ၸွင်ႇၸႂ်ႈ ၵူၼ်းၵၢင်ႈၵွင်ႈၵၢင်ႇၼႂ်းပၵ်းပိူင်ၼႆႉ မၼ်းမီးၵူၼ်းၵူတ်ႇထတ်းမၼ်း တိၵ်းတိၵ်းဝႃႈဝႃႈတႄႉ မၼ်းတေၸၢင်ႈယွမ်းလူင်း။ တႄႇဝႃႈ တေမီးၼႃႇ တူဝ်ၼိူဝ်ၼႃႇ ၾဵတ်ႉပုၵ်ႉၶႃႈ တိၵ်ႉတွၵ်ႉၶႃႈ တႄႇလီႇၵရႅမ်ႇၶႃႈ ဢၼ်ၼၼ်ႉ သူဝ်ႇသျႄႇ တူဝ်ၼႆႉ ၵူၼ်းၶၢႆမၼ်းတင်းမီး။ ၵူၼ်းၼႆႉ တႃႇတေယွမ်းလူင်းၼႆႉ ႁၼ် တႃႇတေၵိူတ်ႇၶိုၼ်ႈလႆႈႁၼ်ဝႆႉ ၵူႈသိင်ႇၵူႈယၢမ်းဢႃႈ။ ဢၼ်ၵူၼ်းမိူင်းၺႃးၵူၼ်းၸူၼ်ၵူၼ်းႁၢႆႉ တီႉၺွပ်းတူဝ်ၵႂႃႇ ယွၼ်ႉၵႃႈထုတ်ႇၼႆႉ ၸွမ်းၼင်ႇၶေႃႈမုၼ်းဢၼ်ႁဝ်းၶႃႈၵဵပ်းႁွမ်ဝႆႉ ၼႂ်းပီ 2026 ၶၢဝ်းတၢင်း 2 လိူၼ်ပၢႆၼႆႉ ၵူၼ်းမိူင်းၼႂ်းမိူင်းတႆး ၺႃးၺွပ်းၵႂႃႇ ဢမ်ႇယွမ်းႁူၵ်းပွၵ်ႈ။ မိူၼ်ၼင်ႇဢၼ်ပဵၼ်ၵႂႃႇ ၼႂ်းႁူဝ်ပီ 2026 တီႈဝဵင်းတႃႈၶီႈလဵၵ်းၼၼ်ႉ တေႃႇထိုင်ယၢမ်းလဵဝ် ယင်းပႆႇႁႃႁၼ်တီႉၺွပ်းၵူၼ်းႁၢႆႉလႆႈ။ ယွၼ်ႉၼၼ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းယူႇၸွမ်းလႅၼ်လိၼ်လႄႈ ဝဵင်းၸိူဝ်းမီးၸုမ်းယိပ်းၵွင်ႈၵၢင်ႇၼမ်ၼၼ်ႉ လႆႈမႆႈၸႂ်လွင်ႈႁူမ်ႇလူမ်ႈၽႂ်မၼ်းဝႆႉယူႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။